ၵၢၼ်ႁဵၼ်းဢင်းၵိတ်ႉၼၼ်ႉ ပေႃးဝႃႈႁဝ်းႁဵၼ်းၵႂႃႇၸွမ်းပၵ်းၸွမ်းပိူင်မၼ်းၼႃႇဢႃးလႃးၼႆၵေႃႈ ႁဝ်းဢမ်ႇႁူႉဝႃႈ တေႁိုဝ်ၵႂႃႇၸႂ်ႉ။ ပေႃးဢမ်ႇၸွမ်းပၵ်းၸွမ်းပိူင်ၼႃႇဢႃးလႃးၼႆၵေႃႈ ႁဝ်းဢမ်ႇႁူႉဝႃႈ ဢၼ်လႂ်ပဵၼ်ပိူင်လီသုတ်းၼႆ ႁဝ်းၵေႃႈဢမ်ႇၸႂ်ႈႁူႉလႄႈ ဢမ်ႇယုမ်ႇယမ်ဝႃႈ ပိူင်ဢၼ်ႁဝ်းၶူင်ႁဵတ်းယူႇၼႆႉ မၼ်းတေလီသုတ်းၶႃႈ။ ၵွပ်ႈၼႆ ၼႂ်းတွၼ်ႈဢင်းၵိတ်ႉဝၼ်းမိူဝ်ႈၼႆႉၵေႃႈ တေၶႂ်ႈမႃးလၢတ်ႈပၼ်သွၼ်ၵႂႃႇၸွမ်း ၼင်ႇဢၼ်ၶႃႈသွၼ်သၢမ်မဵဝ်း ဢၼ်ပဵၼ် proverb လႄႈတင်းဝႃႈ phrasal verb လႄႈတင်းဝႃႈ ၵၢၼ်လူဢၢၼ်ႇၼၼ်ႉဝႆႉၶႃႈၼေႃႈ။ ပေႃးၼႆၵေႃႈ လႅပ်ႈတေပဵၼ် ၼမ်ႉတွၼ်းၽွၼ်းလီ ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉၽူႈလဵပ်ႈႁဵၼ်းဢင်းၵိတ်ႉႁဝ်းၶဝ်ၶႃႈၼႃႇၼေႃႈ။ Level ၼႆႉတႄႉ တေပဵၼ်မွၵ်ႈ level ဢၼ် elementary တႄႉ တင်ႈပႃး pre-intermediate ၶဝ်ၸိူဝ်းၼႆႉ တေလဵပ်ႈႁဵၼ်းတႄႉ မၼ်းတေသၢင်ႇတေႃႇၶႃႈၼႃႇၼေႃႈ။ ပေႃး intermediate ၸိူဝ်းၼႆႉတႄႉ တေဝႃႈ ၼႆႉမၼ်းတႅမ်ႇၼႃႇၼေႃႈ။ ၵူၼ်းႁဵၼ်း advance ၶဝ်ၸိူဝ်းၼၼ်ႉၵေႃႈ တေဝႃႈ ဢၼ်လၢတ်ႈၼႆႉ ပဵၼ်ဢၼ်လူဢၢၼ်ႇလၢတ်ႈၵူၺ်း တေဝႃႈၼၼ်ၵေႃႈဝႃႈၶႃႈၼေႃႈ။ ၶႃႈၵေႃႈ မေႃသုင်သုင်ၶႃႈ ၶႃႈသွၼ်ပၼ် ၸၼ်ႉမွၵ်ႈၼႆႉၶႃႈ။ မႃးၶႃႈၼေႃႈ။ Phrasal verb မၼ်းတင်းၶႃႈလႄႈ။ Phrasal verb ၼႆႉ မိူဝ်ႈၼႆႉၵေႃႈ တေမႃးထႅင်ႈ bone up on ၶႃႈ။ BONE bone, UP up, ON on. Bone up on ၼႆႉ မၼ်းပွင်ႇဝႃႈ study hard for some immediate purpose. Bone up on ၼၼ်ႉဝႃႈၼႆႉ ႁဝ်းလဵပ်ႈႁဵၼ်းသေမဵဝ်းမဵဝ်းၵွၼ်ႇၼႆႉ ထိုင်ၶၢဝ်းယၢမ်းၶပ်ႉၶၼ်ၼၼ်ႉၶႃႈၼႃႇၼေႃႈ။ ပိူင်တႅၵ်ႈမၼ်းၵေႃႈ ႁဝ်းဝႃႈ I have to keep on my education overseas university and I have to bone up on my IELTS exam ၼႆႉၵေႃႈပွင်ႇဝႃႈ ၵဝ်လူဝ်ႇၵႂႃႇႁဵၼ်းၼွၵ်ႈမိူင်း ၸၼ်ႉၸွမ်ၼွၵ်ႈမိူင်း ၵဝ်လူဝ်ႇလႆႈႁဵၼ်းၸၼ်ႉထၢၼ်ႈဢင်းၵိတ်ႉ ၵူႈမိူင်းမိူင်းၼၼ်ႉ ဢွၼ်တၢင်းၵႂႃႇၼႆၼႆႉ။ ထႅင်ႈဢၼ်မႃးပဵၼ် boost up ၶႃႈ။ BOOST UP up ၼႆႉ boost up တူဝ်ၼႆႉပွင်ႇဝႃႈ ယုၵ်ႉၸၼ်ႉႁဝ်းၶိုၼ်ႈမႃးၶႃႈ ၸၼ်ႉႁဝ်းၶိုၼ်ႈမႃး မိူၼ်ၸိူင်ႉဝႃႈ ၵၢၼ်ယူႇၵၢၼ်သဝ်းႁဝ်းၶိုၼ်ႈမႃးၼႆႉ မိူင်းႁဝ်းၼႆႉ လွင်ႈယူႇလွင်ႈသဝ်းၼႆႉ သၢင်ႈသုင်မႃးဢိတ်းၼႃႇ မိူဝ်ႈလဵဝ်ၼႆႉၵေႃႈ Our country had boosted up living standard ၼေႃႈ။ Our country had boosted up some living standard. ဝၢၼ်ႈမိူင်းႁဝ်းၼႆႉ ယုၵ်ႉၸၼ်ႉၵၢၼ်ယူႇၵၢၼ်သဝ်း ၶိုၼ်ႈသုင်မႃးဢိတ်းၼိုင်ႈၼေႃႈ။ ၵႂႃႇထႅင်ႈတူၺ်းဝႃႈ ထႅင်ႈဢၼ်ၼိုင်ႈ botch up ၶႃႈ။ BOTCH UP up ၼႆႉ botch up တူဝ်ၼႆႉ မၼ်းသမ်ႉပွင်ႇဝႃႈသင်လႃႇ ပွင်ႇဝႃႈ မၢင်ၵွႆမၢင်လႅဝ်ပႅတ်ႈယဝ်ႉ။ ပိူင်လူင်မၼ်းပဵၼ်ၶိူင်ႈၸၢၵ်ႈ ပဵၼ်ၶႂၢမ်း ပဵၼ်ၵႅမ်ႇမရႃႇ ပဵၼ်ၸၢၵ်ႈတႂ်ႈတႂ်ႈၼိူဝ်ၼိူဝ် ၸိူင်ႉၼႆၶႃႈ။ ၼႆႉမၼ်းပွင်ႇဝႃႈ ႁဵတ်းၵႂႃႇႁဵတ်းမႃး ဢဝ်ၵွႆၵႂႃႇပႅတ်ႈၼႆၶႃႈၼေႃႈ။ I botched up my camera yesterday. I botched up my camera yesterday. မိူဝ်ႈဝႃးၼႆႉ ႁဝ်းၼႆႉဢဝ်ၵႅမ်ႇမရႃႇၵဝ်ၵွႆပႅတ်ႈမူတ်းဝႃႈၼေႃႈ။ ၶႂ်ႈဝႃႈႁဵတ်းၶႂၢမ်းၵွႆ ႁဵတ်းၽူင်းၵွႆၵေႃႈလႆႈ။ I botched up my phone yesterday ၼႆၵေႃႈ ၽူင်းၵွႆ လဵၼ်ႈၵႂႃႇလဵၼ်ႈမႃး ဢဝ်ၵွႆပႅတ်ႈၸိူင်ႉၼၼ်ၼႃႇၼေႃႈ။ မၼ်းမိူၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ ပေႃးၸိူင်ႉၼႆ တွင်းၶိုၼ်းသၢမ်တူဝ်ၶိုၼ်းဝႃႈ bone up on ၼႆ ပွင်ႇဝႃႈ လဵပ်ႈႁဵၼ်းဝႆးဝႆးၶၢၼ်ၶၢၼ် ၼႂ်းၶၢဝ်းတၢင်းႁိပ်ႈၼႅတ်ႈ လူဝ်ႇလႆႈၵႂႃႇႁဵတ်းၼႆ။ လႄႈ boost up တူဝ်ၼၼ်ႉပဵၼ် ယုၵ်ႉၸၼ်ႉႁဝ်းၶိုၼ်ႈသုင်မႃးၸိူင်ႉၼႆ လွင်ႈယူႇလွင်ႈသဝ်း လွင်ႈလဵပ်ႈႁဵၼ်းႁဝ်းၸိူင်ႉၼႆ မၼ်းသုင်ၶိုၼ်ႈမႃးၸိူင်ႉၼႆ ၼၼ်ႉၵေႃႈ botch up တူဝ်ၼႆႉပွင်ႇဝႃႈ မၢင်ၵွႆပႅတ်ႈယဝ်ႉ မၢင်လႅဝ်ပႅတ်ႈယဝ်ႉ။ တွင်းဝႆႉၼႂ်းသၢမ်တူဝ်ၼႆႉၶႃႈၼေႃႈ bone up on လႄႈၵေႃႈ boost up လႄႈတင်းဝႃႈ botch up ၶႃႈၼေႃႈ။ Up up သွင်တူဝ်ၶႃႈၼေႃႈ။ ပေႃးၸိူင်ႉၼႆ တီႈၼႆႈမႃးလူၺ်ႈ English proverb တူၺ်းလၢႆးၶႃႈၼေႃႈ လွၼ်ႉမွၼ်းၵႂၢမ်းဢင်းၵိတ်ႉၶႃႈ။ တီႈၼႆႈမၼ်းဝႃႈ It's a great loss to a man that he cannot laugh. ၵူၼ်းၵေႃႉဢၼ်ဢမ်ႇမေႃယုမ်ႉမေႃၶူဝ်ၼၼ်ႉတႄႉ ၸၢတ်ႈၼႆႉတႄႉ သုမ်းဢဝ် ပဵၼ်လွင်ႈသုမ်းလူင်သုမ်းလၢင်ဢဝ်ဢႃႈ။ သြႃႇၶဝ်လူး ၸွင်ႇမေႃၶူဝ် ၶူဝ်တူၺ်းၶႃႈလူး ၼေႃႈ။ ၵူၼ်းႁဝ်းၼႆႉ ပေႃးဝႃႈ ၵိူတ်ႇမႃးတင်းၸၢတ်ႈႁဝ်း ယင်းဢမ်ႇၶႂ်ႈမေႃယုမ်ႉမေႃၶူဝ် ၶႂ်ႈဝႆႉၼႃႈၶဵင်ႈတႃၶႅၼ် ၼႃႈသီႇၸွႆႉႁႃႈၶၼ် ၸိူဝ်းၼၼ်ႉတႄႉၵေႃႈ မၼ်းၵေႃႈဢမ်ႇပေႃးသၢၼ်းသင်ၵဝ်ၶႃႈယဝ်ႉၼေႃႈ။ လူဝ်ႇလႆႈမေႃႁဵတ်းဢၼ်ႁႃတႃႉၽွင်ႈဝႃႈ လူဝ်ႇလႆႈမေႃၶူဝ်ၽွင်ႈဝႃႈ ပေႃးတေၶႂ်ႈဢပုမ်ႇၼႆႉ ၶႂ်ႈၶူဝ်တႄႉ မိူၼ်ၼင်ႇ ၶႃႈၵႂႃႇလူၺႃးဢပုမ်ႇဢၼ်ၼိုင်ႈ လၢႆဝၼ်းမႃးၵွႆႈသွၼ်လူဢပုမ်ႇဢၼ်တီႈၼႆႈၼႆႉၶႃႈ။ မၼ်းပဵၼ်ဢပုမ်ႇၼႆႉ ၶႂ်ႈၶူဝ်ဢင်းၵိတ်ႉၶဝ်တႅမ်ႈဝႆႉၼမ်ၶႃႈၼေႃႈ။ မိူဝ်ႈလဵဝ်တႄႉ ႁဝ်းႁဵၼ်းတၢင်းႁူႉတၢင်းႁၼ်ၵႂႃႇၵၼ်။ ၵူၼ်းသိင်ႇၵပူဝ်ႇ မၼ်းမႃးယူႇမိူင်းမၢၼ်ႈၶႃႈဝႃႈ။ ၵူၼ်းသိင်ႇၵပူဝ်ႇ မႃးယူႇမိူင်းမၢၼ်ႈၼႆႉ ၵမ်းၼႆႉ ၶဝ်ၵႂႃႇၽတ်းဢဝ်တွင်ႉၼႆႉ ၵႂႃႇၽတ်းသၵႅၼ်ႇ ၵႂႃႇၽတ်းသၵႅၼ်ႇ သၵႅၼ်ႇတူၺ်းၼႂ်းလုပ်ႇၼႂ်းတွင်ႉဝႃႈ မီးတၢင်းပဵၼ်ဢီႈသင်ၼၼ်ႉၼႃႇ။ ၽိူဝ်ႇမၼ်းသၵႅၼ်ႇယဝ်ႉၵႂႃႇဝႆႉၼႆၼႆႉ ၼႂ်းတွင်ႉမၼ်း ၶဝ်မႃးတူၺ်းဝႆထၢတ်ႈမၢၼ်ႇၼႆႉဝႃႈ မီးမႅင်းသၢတ်ႇတူဝ်ၼိုင်ႈဝႃႈ။ ပေႃးမီးမႅင်းသၢတ်ႇတူဝ်ၼိုင်ႈၵေႃႈ ပေႃးၼႆ ပွၵ်ႈၵႂႃႇမိူင်းသိင်ႇၵပူဝ်ႇသူလႄႈဝႃႈ ၵႂႃႇၽႃႇတတ်းတီႈမိူင်းသိင်ႇၵပူဝ်ႇသူၼႆႉလီဢိူဝ်ႈ ၼႂ်းတွင်ႉသူၼႆႉ မီးမႅင်းသၢတ်ႇလိပ်းတူဝ်ၼိုင်ႈၼၼ်ႉ မၼ်းတၢႆၼႆဝႃႈ။ ၵမ်းၼႆႉ သိင်ႇၵပူဝ်ႇၼၼ်ႉၵေႃႈ ပွၵ်ႈၵႂႃႇတႄႉၵေႃႈၼေႃႈ ပွၵ်ႈၵႂႃႇတီႈမိူင်းၵေႃႈၼႃႇ။ ၸၢဝ်းၶိူဝ်းသိင်ႇၵပူဝ်ႇ ပွၵ်ႈၵႂႃႇၽႅဝ်တီႈမိူင်းသိင်ႇၵပူဝ်ႇၶဝ်။ ၽိူဝ်ႇၽႅဝ်မိူင်းသိင်ႇၵပူဝ်ႇၶဝ်ၼႆႉ ၵႂႃႇႁႆႇထၢတ်ႈမၢၼ်ႇတူၺ်းၼၼ်ႉၼႃႇၼေႃႈ။ ၵေႃႈၸေႈထၢတ်ႈမၢၼ်ႇၼႆႉၵေႃႈ ပၼ်ဢဝ် ဢူဝ်ႈ မီးတႄႉႁႃႉ မီးယူႇ ၸိူင်ႉၼႆၼၼ်ႉၼႆႉ။ ပေႃးၵႂႃႇပၼ်မၼ်းဢဝ်ၼႆၵေႃႈ မၼ်းၵေႃႈ ၶဝ်ၵေႃႈၵႂႃႇသၵႅၼ်ႇတူၺ်း ပေႃးသၵႅၼ်ႇတူၺ်းၵေႃႈ ၼႂ်းတွင်ႉဢမ်ႇမီးသင်ဝႃႈ မႅင်းသၢတ်ႇၵေႃႈဢမ်ႇမီးဝႃႈ။ ဢၼ်ၼၼ်ႉၼႆႉ ပဵၼ်ၸၢၵ်ႈဢၼ်သၵႅၼ်ႇမႃး ဢၼ်တၢင်းၼႆႉ မီးမႅင်းသၢတ်ႇၼႂ်းၸၢၵ်ႈသၵႅၼ်ႇၼၼ်ႉၼႃႇ။ ပေႃးၸိူင်ႉၼႆ မိူင်းမၢၼ်ႈၼႆႉ မေႃယႃႁေႃႈ တီႈၼႂ်းၸၢၵ်ႈသၵႅၼ်ႇၼၼ်ႉ မီးမႅင်းသၢတ်ႇၵၼ်ၶႃႈၼႃႇ။ ဢမ်ႇငၢႆႈၶႃႈ ပေႃးၼၼ်တႄႉၼေႃႈ။ ဢၼ်ၼႆႉၵေႃႈ ဢမ်ႇလီၶႂ်ႈၶူဝ်ၼေႃႈ။ ၶႂ်ႈၶူဝ်ဢိတ်းၼိုင်ႈၶႃႈ ၶႂ်ႈၶူဝ် ထိုင်သၢင်ႈၼၼ်ႉၵၼ်ၼႃႇ ၶဝ်ၵေႃႈပေႉမႃးဝူၼ်ႉဝူၼ်ႉဝႃႈ ဝႃႈႁႂ်ႈလႆႈတႅမ်ႈၵႂႃႇဝႃႈ ၵႃႈပဵၼ်ၼႃႇ ၶဝ်ဝႃႈၼႆၵၼ်ၼေႃႈ။ ပႅၵ်ႉသမ်ႉဝႃႈ ယၢမ်ႈၵၼ်ၼႆတႄႉသေၵေႃႈ မီးမႅင်းသၢတ်ႇၸိူဝ်းၼၼ်ႉၵေႃႈ ၶႂ်ႈယူႇၼေႃႈ မိူဝ်ႈပိူၼ်ႈၵႂႃႇသၵႅၼ်ႇၼၼ်ႉၼႃႇဝႃႈ။ ၵေႃႈဢၼ်ၼႆႉၼၼ်ႉၼႆႉ ၶဝ်ၼႄၶႅပ်းႁၢင်ႈၵႂႃႇၶႃႈၼႃႇ ပဵၼ်တႄႉၶႃႈၵေႃႈ ဢမ်ႇႁူႉ ဢပူႇမၼ်းၼႆႉၼႃႇ ၶဝ်တႅမ်ႈတႄႉၶႃႈ။ ၵူၺ်းၵႃႈ ၵႂႃႇထႅင်ႈတူၺ်းၶေႃႈၼႆႉၶႃႈၼႃႇၼေႃႈ။ ပေႃးၼႆ ႁဝ်းၵေႃႈလူဝ်ႇလႆႈမေႃယုမ်ႉယၢႆႈၶူဝ်ၸူမ်းလႄႈ လူဝ်ႇလႆႈမေႃဢုပ်ႇႁုၼ်ႉဢုပ်ႇၶူဝ်ၸွမ်း ဢူၺ်းၵေႃႉဢူၺ်းသေႇၶႃႈၼႃႇၼေႃႈ။ ၵူၼ်းႁဝ်းၼႆႉ မိူဝ်ႈဝႃးမၼ်းသိုၼ်းမၼ်းၵေႃႈဝႃႈၶႃႈၼႃႇၼေႃႈ ပေႃးႁူဝ်ၸႂ်မဝ်ၼႆ ၼၢၼ်းတၢႆၼႆႉ ဢမ်ႇၸႂ်ႈမၼ်းဝႃႈၼေႃႈ။ ဢၼ် life hard live long ဢၼ်ဝႃႈၼၼ်ႉၼႃႇ မၼ်းဝႃႈ ႁူဝ်ၸႂ်ႁဝ်း ပေႃးႁဝ်းမေႃယူႇမူၼ်ႈမူၼ်ႈသိူဝ်းသိူဝ်းၼႆၵေႃႈ ၸၢတ်ႈပၢၼ်ႁဝ်းတေဢသၢၵ်ႈယၢဝ်းၼႆ။ ၵႃႈတီႈၼႆႈ ၵႂႃႇတူၺ်းထႅင်ႈဢၼ်ၶႃႈလူး မၼ်းဝႃႈ everybody is brave in time of peace ပေႃးဝႃႈဝၢၼ်ႈမိူင်းၼႆႉ ၵတ်းယဵၼ်ယူႇၼႆတႄႉ ၽႂ်ၽႂ်ၵေႃႈ မိူၼ်ၼင်ႇပဵၼ်ၽူႈႁတ်းႁၢၼ်ၼေႃႈ။ ပေႃးဝၢၼ်ႈမိူင်းမီးပၼ်ႁႃမႃးၼႆၼႆႉ ႁႃၽူႈႁတ်းႁၢၼ်ဢမ်ႇမီးဝႃႈ။ ၵေႃႈၶႂ်ႈမိူၼ်ၼင်ႇၼႂ်းဝၢၼ်ႈမိူင်းႁဝ်းၶႃႈ ယၢမ်းမိူဝ်ႈလဵဝ်ၼႆႉၶႃႈၼႃႇၼေႃႈ။ ဝၢၼ်ႈမိူင်းၼႆႉ ၵတ်းယဵၼ်ဢမ်ႇၵတ်းယဵၼ်ၼႆၵေႃႈ ဢမ်ႇႁူႉၶႃႈ။ ၽူႈႁတ်းႁၢၼ်ၼႆႉၵေႃႈ ဢေႇတႄႉတႄႉ။ ပွင်ႇဝႃႈ ဝၢၼ်ႈမိူင်းႁဝ်း ဢမ်ႇပႆႇၵတ်းယဵၼ်ၼႆ ၽူႈႁတ်းႁၢၼ်ဢေႇ။ ပေႃးဝၢၼ်ႈမိူင်းႁဝ်းၵတ်းယဵၼ်မႃးၼႆ ၽူႈႁတ်းႁၢၼ်ၼႆႉ ဢွၵ်ႇမႃးၼမ်လိူဝ်သေၼႆႉ။ မိူဝ်ႈလဵဝ်ၵေႃႈ မီးၽွင်ႈဢၼ်ၼၼ်ႉၼေႃႈ ၽူႈႁတ်းႁၢၼ် ၸိူဝ်းၽွင်ႈၶဝ်ၵေႃႈ ဝႃႈၵၼ်ဝႃႈ တပ်ႉၼမ်ႉ တပ်ႉလူမ်း တပ်ႉသင်ၼႆၵေႃႈ ဢမ်ႇႁူႉၶႃႈၼႃႇၼေႃႈ။ ၼၼ်ႉၵေႃႈ ဝႆႉၵွၼ်ႇၶႃႈ။ ၼၼ်ႉပဵၼ် ၼႃႈၵၢၼ်တႃငၢၼ်းၶွင်ပိူၼ်ႈ။ ၼႃႈၵၢၼ်တႃငၢၼ်းၶွင်ႁဝ်းၶႃႈၼႆႉတႄႉ တႃႇတေလူင်းတိုၼ်းလၢင်းၼႂ်းတူဝ်ႁဝ်းဝႆႉ ႁႂ်ႈမီးၼမ်ႉၵတ်ႉတၢင်းၶႅၼ်ႇ တီႈသုတ်းၵူၺ်းၶႃႈၼေႃႈ။ ပဵၼ်ၽၢႆႇ ၶႂ်ႈႁဵတ်းၵၢၼ်ၶူၼ်ႉၶႂႃႉလႄႈ ယုၵ်ႉႁုၼ်ႈမုၼ်းၼမ်ႉၵတ်ႉတၢင်းၶႅၼ်ႇ တူဝ်ၸဝ်ႈၵဝ်ႇၼၼ်ႉၼႆၶႃႈ။ ၵႂႃႇတူၺ်းထႅင်ႈၵေႃႈ ယဝ်ႉၶႃႈယဝ်ႉ သွင်ၶေႃႈဢႃႉၼေႃႈ။ ပေႃးၸိူင်ႉၼႆ သွင်ၶေႃႈၼႆႉ ပဵၼ်ၼင်ႇၼႆၵေႃႈ It's a great loss to man that he cannot laugh. ၵူၼ်းလႄႈ ပေႃးဢမ်ႇမေႃယုမ်ႉမေႃၶူဝ်ၼႆတႄႉ ပဵၼ်လွင်ႈသုမ်းယႂ်ႇသုမ်းလူင်သုမ်းလၢင်ဢေႃႈ။ ၼႃႈသီၸွႆႈႁႃၶၼ်တႄႉ သုမ်းဢေႃႈၼႆၶႃႈ။ ထႅင်ႈဢၼ်မႃး Everybody is brave in time of peace. ပေႃးဝၢၼ်ႈမိူင်းၵတ်းယဵၼ်ယူႇတႄႉ လႅပ်ႈသင်ပဵၼ်ၽူႈႁတ်းႁၢၼ် ၽူႈႁတ်းႁၢၼ်ၼမ်ဢေႃႈဝႃႈ။ ပေႃးဝၢၼ်ႈမိူင်းမီးၽေးမီးၽႆးမႃးတႄႉ ၽူႈႁတ်းႁၢၼ်ၵေႃႈ ဢေႇၵႂႃႇဢေႃႈဝႃႈ။ မၼ်းၶႂ်ႈဝႃႈၸိူင်ႉၼႆၶႃႈၼႃႇၼေႃႈ။ ပေႃးၸိူင်ႉၼႆၸိုင် တၢၼ်ႇလီဢွၵ်ႇပဵၼ်ၽူႈႁတ်းႁၢၼ်ၵေႃႈ ဢွၵ်ႇမႃးပဵၼ်ၽွင်ႈၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၵႂႃႇလူတူၺ်းလိၵ်ႈတွၼ်ႈၼိုင်ႈၶႃႈၼႃႇၼေႃႈ။ ႁႂ်ႈလူၼႄလိၵ်ႈတွၼ်ႈ ၸိုဝ်ႈဝႃႈ A Dinosaur ၼႆႉ A Dinosaur Movie ၸိူင်းၵေႃႇသီႇလႃႇၼေႃႈ။ မၢၼ်ႈၶဝ်တႄႉ ႁွင်ႉၵေႃႇသီႇလႃႇၼေႃႈ၊ ထႆးၶဝ်ႁွင်ႉ တၢႆႇၼူဝ်ႇသဝ်ႇ ၼၼ်ႉၼႃႇၼေႃႈ။ ၵႂၢမ်းတႆးတႄႉၵေႃႈ ၶႂ်ႈႁွင်ႉၸိုဝ်ႈၵေႃႈ ႁွင်ႉဢဝ်လူး၊ ဢၵ်ႇလိူၼ်းလူင်ၼႆႉ ဢၵ်ႇလိူၼ်းမိူဝ်ႈၵွၼ်ႇလၢၼ်ႉပီ ဢၵ်ႇလိူၼ်းလၢၼ်ႉပီပူၼ်ႉမႃးၼၼ်ႉၼႃႇၼေႃႈ၊ တူဝ်သတ်းယႂ်ႇယႂ်ႇ တၢႆႇၼူဝ်ႇသဝ်ႇ ၵေႃႇသီႇလႃႇ ဢၼ်မၢၼ်ႈၶဝ်ႁွင်ႉ။ ႁဝ်းမႃးတူၺ်းတူၺ်းၶႃႈလူးၼႆႉ လူၶႃႈၼႃႇ။ One of the most successful film directors in Hollywood history is Steven Spielberg. His film Jurassic Park was a box office hit, filling cinemas all over the world. The film is about dinosaurs, not millions of years ago, but in the present day. A millionaire finds a way to make dinosaurs using all the modern scientific knowledge and technology. He builds a big park in South America where visitors will be able to come and see this amazing creature. A group of people, including the millionaire's two grandchildren, come to see round the fantastic park. Things go wrong. The computers controlling the gates and the fences break down, and the dinosaurs and other prehistoric animals escape and scare the visitor. The film is both frightening and exciting, but like most Hollywood movies, there is a happy ending. ဢႃႇ လႄႈ ၶဝ်ၶႂ်ႈဝႃႈႁိုဝ် ႁူႉၶႃႈ၊ ႁဝ်းပိၼ်ႇတူၺ်းၵမ်းၶႃႈ လၢႆးၼေႃႈ။ One of the most successful film directors in Hollywood history is Steven Spielberg. ပိၼ်ႇတင်းမူတ်းၶႃႈၼႃႇ။ ၼႂ်းပိုၼ်းႁေႃးလီးဝုတ်ႉၼႆႉ ၽူႈၼမ်းၸိူင်း ဢၼ်ၼမ်းၸိူင်းသေလႄႈ ဢွင်ႇမၢၼ်သုတ်းၼၼ်ႉ ၸိုဝ်ႈႁွင်ႉဝႃႈ သပီးလ်ပိူၵ်ႉ။ His film Jurassic Park was a box office hit. ၸိူင်းမၼ်းၸၢႆး ဢၼ်ႁဵတ်းဢွၵ်ႇမႃး ဢၼ်ၸိုဝ်ႈဝႃႈ Jurassic Park was a box office hit ၼႆႉ ၸိူင်းဢၼ်ၼႆႉၼႆႉဝႃႈ was a box office hit. Box office ဢၼ်ဝႃႈၼႆႉ ပွင်ႇဝႃႈ တီႈပိူၼ်ႈၶၢႆမႂ်တိုတ်း မႂ်တူၺ်းၸိူင်း ၸိူဝ်းၼႆႉၶႃႈၼေႃႈ။ ၸိုဝ်ႈၸိူင်းမၼ်းၸိုဝ်ႈဝႃႈ Jurassic Park ဢၼ်ဝႃႈၼႆႉဝႃႈ a box office hit ၼႆႉ ပိူၼ်ႈဢွၼ်ၵၼ်ၶၢႆလိၵ်ႈမၢတ်ႈမၼ်းၼႆႉ လိုဝ်းလင်ၼႃႇယဝ်ႉ။ A box office hit လိုဝ်းလင်ၼႃႇ ၶႅမ်ႉၼႃႇ ၽႂ်ၽႂ်ၶႂ်ႈတူၺ်းၼႃႇ။ Filling cinemas all over the world. မႂ်တိုတ်းမၼ်းၼႆႉၵေႃႈ သူင်ၵႂႃႇၸွတ်ႇတူဝ်ႈတင်းၵမ်ႇၽႃႇလူင် တႃႇႁႂ်ႈပိူၼ်ႈပေႃးလႆႈတူၺ်းဝႃႈ The film is about dinosaurs. ၸိူင်းဢၼ်မၼ်းၸၢႆးႁဵတ်းဢွၵ်ႇမႃးၼၼ်ႉၼႆႉဝႃႈ ပဵၼ်လွင်ႈၵေႃႇသီႇလႃႇ ပဵၼ်လွင်ႈမႅင်းဢၢၵ်ႇလိူၼ်လူင်ဝႃႈ Not millions of years ago. ဢၢၵ်ႇလိူၼ်လူင်တူဝ်ၼႆႉ လွင်ႈၸိူင်းၵေႃႇသီႇလႃႇဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်မိူဝ်ႈလၢၼ်ႉပီပူၼ်ႉမႃးပုၼ်ႉဝႃႈ but in the present day မၼ်းပဵၼ်ၵေႃႇသီႇလႃႇမိူဝ်ႈလဵဝ်ဢႃႈ ၼႆဝႃႈ ဝၼ်းမိူဝ်ႈလဵဝ်ၼႆႉၵမ်းလဵဝ်ဢႃႈဝႃႈ A million years finds a way to make dinosaur using all the modern scientific knowledge and technology. A million year ၽူႈမၢၵ်ႈမီးၼပ်ႉလၢၼ်ႉလၢၼ်ႉ ၶႃႈပိၼ်ႇၼႆႉၶႃႈ ၽူႈမၢၵ်ႈမီးၼပ်ႉလၢၼ်ႉလၢၼ်ႉ finds a way to make dinosaur ၼႆႉ ၶဝ် ၸိူင်းဢၼ်ၼႆႉ မၼ်းပဵၼ်လွင်ႈသထေး ၽူႈမၢၵ်ႈမီးၼပ်ႉလၢၼ်ႉလူင်ၶဝ်ၼၼ်ႉ ၶတ်းၸႂ်ႁႃလွၵ်းႁႃလၢႆး တႃႇတေႁဵတ်းတူဝ်သတ်း ဢၼ်ၸိုဝ်ႈႁွင်ႉဝႃႈ ၵေႃႇသီႇလႃႇၼႆႉ ဢွၵ်ႇမႃး။ ၶဝ်ၸႂ်ႉတိုဝ်းသင်ၼႆ using all the modern scientific knowledge and technology ၸႂ်ႉလွၵ်းလၢႆးပၢႆးသၢႆဢၼ်ၶိုတ်းၵၢပ်ႈၼႆႉလႄႈ တင်းပၢႆးၶိူင်ႈၸၢၵ်ႈဢၼ်ၶိုတ်းၵၢပ်ႈၼႆႉသေ မႃးႁဵတ်းဝႃႈ He builds a big park in South America. ၽူႈမၢၵ်ႈမီးၼပ်ႉလၢၼ်ႉၵေႃႉၼၼ်ႉၼၼ်ႉ ၼႂ်းၸိူင်းၼၼ်ႉဝႃႈ မၼ်းႁဵတ်းသူၼ်သိူဝ်းဢွၵ်ႇမႃး လင်ၼိုင်ႈဢၼ်ယႂ်ႇယႂ်ႇ South America ၽၢႆႇပွတ်းၸၢၼ်းၶွင်မိူင်းဢမေႇရိၵႃႇ where visitors will be able to come and see this amazing creature. Where မၼ်းၼႆႉ မၼ်းတႅမ်ႈၶလွတ်ႉဝႆႉၶႃႈ where ဢွင်ႈတီႈဢၼ် visitor ၵူၼ်းဢႅဝ်ႇတင်းသဵင်ႈၶဝ် will be able to come တေၸၢင်ႈမႃးဢႅဝ်ႇ and see this amazing creatures တႃႇႁႂ်ႈပေႃးမႃးတူၺ်း မႃးလူ မႃးယဵမ်ႈ မႃးလွမ် မႃးလွမ်ႁၼ် amazing creature. Amazing ၼႆႉ ဢၼ်လီဢၢမ်းၶႃႈၵႂႃႇ ဢၼ်လီဢၢမ်း creature ဢၼ်ဝႃႈၼႆႉ တူဝ်သတ်းဢၼ်ၶူင်သၢင်ႈ creature ၼႆႉ မၼ်းပဵၼ်ၶေႃႈၵႂၢမ်းၵဝ်ႇၵႄႇ ဢၼ်ဢွၵ်ႇမႃးတီႈၼႂ်းၽႃႇသႃႇၶရိတ်ႉယၢၼ်ႇၶဝ်ဝႃႈ ပဵၼ်တူဝ်သတ်းၵူႈၸိူဝ်ႉၵူႈမဵဝ်းၼႆႉ ၶဝ်ႁွင်ႉ creature မူတ်း။ Animals ၼႆၼၼ်ႉၵေႃႈ ႁွင်ႉမၼ်းပဵၼ်ၶေႃႈၵႂၢမ်းမဵဝ်းၵူၺ်း။ Creature ၼႆၼႆႉ မၼ်းပဵၼ်သတ်ႉတဝႃႇတင်းသဵင်ႈ ပဵၼ်တူဝ်သတ်းၸိူဝ်းၼႆႉ ၵမ်ႈၼမ်ၼမ် တူဝ်သတ်းယႂ်ႇ။ Creature ၼႆႉ မၼ်းမႃးတီႈၶေႃႈၵႂၢမ်းဝႃႈ create ၼၼ်ႉၼႃႇ ၶူင်သၢင်ႈၼၼ်ႉၼႃႇၼေႃႈ။ Creature ၼႆႉ မဵဝ်းလွင်ႈဢၼ်ၶူင်သၢင်ႈဢွၵ်ႇမႃးၼႆႉ ၶဝ်ႁွင်ႉ creature ၼႆႉ။ ပေႃးဝႃႈ creature ၼႆၼႆႉ ၶဝ်မီးၶေႃႈၵႂၢမ်းၼႂ်းၶရိတ်ႉ ၼႂ်းၸၢဝ်းၶိူဝ်းၶရိတ်ႉၶဝ်ၼၼ်ႉဝႃႈ ၵူႈၸိူဝ်ႉၵူႈလွင်ႈၼႆႉ ၽြႃးၸဝ်ႈၽၢၼ်ႇသၢင်ႈဢွၵ်ႇမႃးဝႃႈ ၼၼ်ႉၼႃႇ။ Creature ၼႆႉ ပဵၼ်တူဝ်သတ်းၸိူဝ်းၼၼ်ႉၵႃႈ မၼ်းၶႂ်ႈဝႃႈမႃးၵွၼ်ႇၼေႃႈ။ ဢွၼ်ႁဵတ်းဝႆႉတီႈသူၼ်ၽၢႆႇပွတ်းၸၢၼ်းၶွင်ဢမေႇရိၵႃႇ တႃႇႁႂ်ႈၽူႈဢႅဝ်ႇယဵမ်ႈတင်းသဵင်ႈ ႁႂ်ႈပေႃးမႃးတူၺ်းႁၼ်တူဝ်သတ်းဢၼ်လီဢၢမ်းလီဢေႃႈၸိူဝ်းၼၼ်ႉ ယဝ်ႉၵႂႃႇ ယဝ်ႉၵႂႃႇပႅင်းဢႃႈ။ A group of people မီးၵူၼ်းၸုမ်းၼိုင်ႈဝႃႈ including the millionaire's two grandchildren, including ၶဝ်ႈပႃးဝႆႉ the millionaire's two grandchildren လၢၼ်ၼႆႉၵေႃႈ မၼ်းဝႃႈ grandchildren ၼႆႉ လၢၼ်ယိင်းဢႃႈ လၢၼ်ၸၢႆးမၼ်းဝႃႈ မၼ်း ႁဝ်းပိၼ်ႇဝႃႈ လၢၼ် ၶႂ်ႈပဵၼ်ၵူၼ်းၸၢႆးၼၢင်းယိင်းၵေႃႈ ပိၼ်ႇလႆႈၶႃႈၼေႃႈ။ သွင်ၵေႃႉဝႃႈ ပႃးတင်း လၢၼ်ယိင်းလၢၼ်ၸၢႆး ၽူႈမၢၵ်ႈမီး ၼပ်ႉလၢၼ်ႉလၢၼ်ႉၼႆႉ သွင်ၵေႃႉ ၼႂ်းၸုမ်းဢၼ်ၼၼ်ႉၼႆႉဝႃႈ come to see round the fantastic park ဢွၼ်မႃးဢႅဝ်ႇတူၺ်းၼႂ်းသူၼ်ဢၼ် fantastic ဢၼ်ဝႃႈၼႆႉ ၶိုၵ်ႉတွၼ်းၼၼ်ႉၼႃႇ သူၼ်ၶိုၵ်ႉတွၼ်းလူင်ဢၼ်ၼၼ်ႉ ၶဝ်မႃးဢႅဝ်ႇတူၺ်းၶႃႈ။ ပေႃးမႃးဢႅဝ်ႇတူၺ်းၼႆ things go wrong ပၼ်ႁႃၵိူတ်ႇၶိုၼ်ႈဢေႃႈၶႃႈ။ Things go wrong, thing ၼႆႉ သိင်ႇၶွင်ၼႆႉ go ၵႂႃႇ wrong ၼႆႉ ၽိတ်းပိူင်ႈၼႆႉ မၼ်းၵေႃႈပိၼ်ႇၸိူင်ႉၼၼ် မၼ်းၶႅမ်ႉဢေႃႈ ပိၼ်ႇဝႃႈ မီးပၼ်ႁႃသင်သိင်ၵိူတ်ႇၶိုၼ်ႈဢေႃႈ မီးလွင်ႈၽိတ်းၽၢတ်ႇၵိူတ်ႇၶိုၼ်ႈမႃးယဝ်ႉ။ The computers controlling the gates and the fences break down. ၶႂၢမ်းဢၼ်ထိင်းဝႆႉတူဝ်သတ်းၵေႃႈလီဝႃႈ gates ၽၵ်းတူၶဝ်ႈၽၵ်းတူဢွၵ်ႇၸိူဝ်းၼၼ်ႉၵေႃႈလီဝႃႈ fences ႁူဝ်ႉဢၼ်လွမ်ႉဝႆႉၸိူဝ်းၼၼ်ႉတင်းသဵင်ႈၵေႃႈလီ break down လူမ်ႉၵႂႃႇ ၵွႆၵႂႃႇ ပိၼ်ႈၵႂႃႇမူတ်းယဝ်ႉ။ And the dinosaurs လႄႈ ဢၢၵ်ႇလိူၼ်းသတ်းၵေႃႇသီႇလႃႇလူင်ၼၼ်ႉၵေႃႈ and other prehistoric animal လႄႈတင်းပႃး prehistoric တူဝ်သတ်းၵဝ်ႇၵႄႇဢႃႈ။ Prehistoric ဢၼ်ဝႃႈၼႆႉ မၼ်းပွင်ႇဝႃႈ ဢၼ်ပူၼ်ႉမႃးၵွၼ်ႇႁိုင်ႁိုင် တူဝ်သတ်းၵဝ်ႇၵႄႇ ဢၼ်ပဵၼ်ၵၢပ်ႈပၢၼ်ၵေႃႇသီႇလႃႇ ၸိူဝ်းၼၼ်ႉၵေႃႈဝႃႈ escape လႅၼ်ႈပၢႆႈဝႃႈ and scared the visitor ၵႂႃႇလွၵ်ႇငိုတ်ႈႁႂ်ႈၵူၼ်းမႃးဢႅဝ်ႇ။ Scared ဝႃႈၼႆ ႁဵတ်းႁႂ်ႈၵူဝ်ၼၼ်ႉၼႃႇ၊ ႁဵတ်းႁႂ်ႈၵူၼ်းမႃးဢႅဝ်ႇမႃးယဵမ်ႈၸိူဝ်းၼၼ်ႉ ၵူဝ်ၵႂႃႇပႅတ်ႈယဝ်ႉ။ ပေႃးၼႂ်းပႅၵ်ႉလိၵ်ႈဢၼ်ၼႆႉတႄႉ မၼ်းဝႃႈ မီးၵူၼ်းၸုမ်းၼိုင်ႈ၊ ၼႂ်းၵူၼ်းၸုမ်းၼၼ်ႉ သမ်ႉပႃးလၢၼ်ယိင်းလၢၼ်ၸၢႆး ၽူႈမၢၵ်ႈမီးၼပ်ႉလၢၼ်ႉၼႆႉၵွၼ်ႇ။ မိူဝ်ႈၽွင်းၶဝ်တိုၵ်ႉဢႅဝ်ႇလဵၼ်ႈယူႇၼႂ်းသူၼ်ၼၼ်ႉၸိုင် မီးလွင်ႈၽိတ်းၽၢတ်ႈၵိူတ်ႇၶိုၼ်ႈ။ မီးလွင်ႈသင်ၽိတ်းၽၢတ်ႈၵိူတ်ႇၶိုၼ်ႈ၊ လွင်ႈၵုမ်းထိင်းၶႂၢမ်းၶဝ် ဢၼ်ပဵၼ်ႁူဝ်ႉၶဝ်သင်သင်ၸိူဝ်းၼႆႉ ပိၼ်ႈမူတ်းသေယဝ်ႉၵေႃႈ တူဝ်သတ်းၵေႃႇသီႇလႃႇ ဢမ်ႇၵႃး ပႃးသတ်းၵဝ်ႇၵႄႇ ဢၼ်ပဵၼ်ပႃးသတ်းၵဝ်ႇၵႄႇ ဢၼ်ၶဝ်ႁဵတ်းဝႆႉလၢႆလၢႆမဵဝ်းၼၼ်ႉၵေႃႈ ၵိူတ်ႇဢွၵ်ႇမႃးသဵင်ႈမူတ်း လႅၼ်ႈပၢႆႈသဵင်ႈမူတ်းသေလႄႈ လိုပ်ႈၵေႃႈဝႃႈ လွၵ်ႇငိုတ်ႈၵူၼ်းမႃးဢႅဝ်ႇၸိူဝ်းၼၼ်ႉ ႁႂ်ႈၵူဝ်ၵႂႃႇ။ ပေႃးၸိူင်ႉၼႆ တေမႃးၸိူင်ႉၼႆ The film is both frightening and exciting ဝႃႈ ၸိူင်ႉလွင်ႈဢၼ်ၼႆႉၼႆႉ မိူဝ်ႈၵႂႃႇတူၺ်းၼင်ႇၼႆၼႆဝႃႈ frightening and exciting ၼႆႉ လီၵူဝ်ၵေႃႈလီၵူဝ် exciting ၼႆႉ လီတိုၼ်ႇတဵၼ်ႈၵေႃႈလီၸႂ်တိုၼ်ႇတဵၼ်ႈဝႃႈ but like most Hollywood movie ၵူၺ်းၵႃႈ ၸိူင်ႉႁေႃးလီးဝုတ်ႉတင်းသဵင်ႈၼႆႉ မၼ်းၵေႃႈၶႂ်ႈငၢႆႈငၢႆႈ ၶႂ်ႈမိူၼ်ၵၼ်လႄႈဝႃႈ there is a happy ending ဝႃႈ တီႈသုတ်းသုတ်းမႃးၵေႃႈ မၼ်းသုတ်းတီႈပျေႃႇတီႈမူၼ်ႈၵူၺ်းဝႃႈ မၼ်းသုတ်းတီႈလီၵၼ်ၼၼ်ႉၼႃႇ။ ပေႃးၶႂ်ႈမီးပၼ်ႁႃၸိူင်ႉ မီးလိုၼ်းသုတ်းမႃး ၸၢႆးၸိူင်းၼၢင်းၸိူင်းလႆႈၵၼ်ၼႆၼၼ်ႉၼႃႇၼေႃႈ။ ၶႂ်ႈမီးပၼ်ႁႃၸိူင်ႉ မီးလိုၼ်းသုတ်းမႃးၵေႃႈ ၸၢႆးၸိူင်းပေႉၵႂႃႇ ဢၼ်ၼၼ်ႉမၼ်းဝႃႈ happy ending ဝႃႈ တီႈသုတ်းသုတ်းမႃးၵေႃႈ သုတ်းလူၺ်ႈလွင်ႈသိူဝ်းမူၼ်ႈၵူၺ်းၵေႃႈ ၵုမ်းထိင်းလႆႈၵေႃႈ ၶိုၼ်းမူတ်းၼၼ်ႉဝႃႈ ၶႂ်ႈဝႃႈမႃးၵေႃႈ ဢၼ်ၼႆႉမၼ်းၶႆႈၼႄ လွင်ႈၸိူင်း ဒၢႆႇၼေႃႇသေႃႇ ၸိူင်းဢၼ်ၼႆႉ ၸိုဝ်ႈဝႃႈၵေႃႈ Jurassic Park ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ပေႃးၸိူင်ႉၼႆ ၵူၼ်းၵေႃႉၼႆႉ တီႇရႅၵ်ႉတႃႇၵေႃႉၼႆႉ ပဵၼ် Steven Spielberg ၼႆၶႃႈ။ ပေႃးၼႆ တီႈၼႆႈၼႆႉ ဢၼ်တႄႉမီးၶႃႈၵေႃႈ ဢမ်ႇႁူႉၶႃႈ၊ ၼႆႉပဵၼ်ပႅၵ်ႉလိၵ်ႈ ႁဝ်းဢၢၼ်ႇလိၵ်ႈၵၼ်ၼႆၶႃႈၼေႃႈ။ ပေႃးၸိူင်ႉၼႆ Okay, I hope this reading and the proverbs and the phrasal verbs can help your some of your English skills to getting higher step of your ambitions of study. Have a good day.